သဵင်ၶၢဝ်ႇၽူႈတွႆႇႁွၵ်ႈ ၶဝ်ႈယွၵ်ႇၶွၼ်းတိုၼ်ႇပူၵ်း ထူၵ်ႈသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း ၶၢဝ်းယၢမ်း 3 မူင်းပၢႆ တၢင်းမိူင်းၸိုင်ႈထႆးၼႆႉၶႃႈဢေႃႈ။ ႁူပ်ႉထူပ်းၵၼ်ဝၼ်းမိူဝ်ႈၼႆႉတႄႉၵေႃႈ မႅၼ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 12 ပီ 2025 ၼႆႉၶႃႈ။ ပီတႆးႁဝ်းၶႃႈ 2120 ၼီႈ လိူၼ်ၸဵင်လပ်း တီႈၼႂ်းဝၼ်းၽတ်းၼႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁူပ်ႉထူပ်းၵၼ်တွၼ်ႈဝၢႆးဝၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈပႃးမႃးၶၢဝ်ႇငၢဝ်းလၢႆဢၼ်လၢႆလွင်ႈ တေမႃးၽၢၵ်ႇထိုင် ၵူႈၵေႃႉလႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ယူႇတီႈလႂ်သေ ၶဝ်ႈမႃးပၼ်ႁႅင်းထွမ်ႇငိၼ်းဝႆႉၼႆၸိုင် တွင်ႈတၵ်ႉမႃးလႆႈၸွမ်းတီႈၼႂ်းၶွမ်းမႅၼ်ႉၼႆႉၶႃႈ။ ဢမ်ႇဝႃႈ လႅၵ်ႈလၢႆႈၶေႃႈမုၼ်းတၢင်းႁၼ်ထိုင် လွင်ႈၶၢဝ်ႇလွင်ႈငၢဝ်း ၸဵမ်ၸိူဝ်းၼႆႉပႃးၶႃႈဢေႃႈ။ ယဝ်ႉၵေႃႈ ၽၢၵ်ႇၸွႆႈလၢႆႉ ၸွႆႈသျႄး ၾေႃးလူဝ်းပၼ်သေၵမ်းၼႆႉၶႃႈၼေႃႈ တၢင်း တိၵ်ႉတွၵ်ႉ ၾဵတ်ႉသ်ပုၵ်ႉ လႄႈ ဢိၵ်ႇပႃးတၢင်း ယူႇတုပ်ႉႁဝ်းၶႃႈ ၸဵမ်ၸိူဝ်းၼႆႉၶႃႈဢေႃႈ။ မိူဝ်ႈၼႆႉ ဢွၼ်တၢင်းသုတ်း တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇလွင်ႈၶၢဝ်ႇငၢဝ်း ဝူင်ႈၼႆႉ ၾႆးမႆႈၼႂ်းမိူင်းတႆး လၢႆၸႄႈဝဵင်း ႁဵတ်းႁႂ်ႈၵူၼ်းမိူင်းလူႉယႂ်ႇသုမ်းၼမ်။ ၼႂ်းဝူင်ႈၼႆႉ ၾႆးမႆႈတီႈလၢႆလၢႆၸႄႈဝဵင်းၼႂ်းမိူင်းတႆး ၾႆးမႆႈပမ်ႉၼမ်ႉမၼ်းသွင်တီႈ လႄႈ ႁၢၼ်ႉတၢင်းၶၢႆၼိုင်ႈတီႈ။ ပူၼ်ႉမႃးဝၼ်းထီႉ 16 လိူၼ်တီႇသႅမ်ႇပႃႇၼႆႉ ၾႆးမႆႈပမ်ႉၼမ်ႉမၼ်းတီႈဝဵင်းဢေးတႃႇယႃႇ ၸႄႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ၵူဝ်ႇသေႃႇထုၼ်း ဢႃႇယု 35 ပီ ၺႃးၾႆးႁုပ်ႈ မၢတ်ႇၸဵပ်းႁၢဝ်ႈႁႅင်း လႆႈႁၢမ်သူင်ႇႁူင်းယႃၸဝ်ႈၸမ်ထုၼ်းဝႆႉၼႆၶႃႈ။ ပိူင်ပဵၼ်သမ်ႉ ၾႆးၾႃႉသျွတ်ႉသေ လၢမ်းမႆႈၵႂႃႇ ၵႃးတၢင်ႇၼမ်ႉမၼ်း လႄႈ ပုင်းပီႇပႃႇၼမ်ႉမၼ်းၸၢၵ်ႈ တီႈၾၢႆႇလင်ပမ်ႉၼမ်ႉမၼ်း Excellence Power ၼိူဝ်သဵၼ်ႈတၢင်းလူင်ဢေးတႃႇယႃႇ တူၼ်ႈတီး ႁဵတ်းႁႂ်ႈၾႆးလုၵ်ႉမႆႈႁႅင်းၼႆၶႃႈဢေႃႈ။ ဝၼ်းၼၼ်ႉၵူၺ်းၼင်ႇၵဝ်ႇ ၶၢဝ်းယၢမ်းၵၢင်ၶိုၼ်း မွၵ်ႈ 8 မူင်း ၾႆးမႆႈထႅင်ႈ ႁၢၼ်ႉၶၢႆသၢင်ႇၵၢၼ်း ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း ၸဝ်ႈႁၢၼ်ႉလူႉယႂ်ႇသုမ်းၼမ်။ ပလိၵ်ႈမၢၼ်ႈလၢတ်ႈၵူၼ်းၼႂ်းၵၢတ်ႇဝႃႈ မီးၵူၼ်းသီႇၵေႃႉ ၶဝ်ႈၸုတ်ႇႁၢၼ်ႉၵႂႃႇ တိုၵ်ႉသွၵ်ႈႁႃၵူၼ်းဢၼ်လီထၢင်ႇထိူမ် ဝႃႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ဢမ်ႇပႆႇမီးၽႂ်ယိုၼ်ယၼ်။ မိူဝ်ႈၼႆႉ မိူဝ်ႈဝႃး ဝၼ်းထီႉ 17 ဝၼ်းပုတ်ႉ ဝၢႆးဝၼ်း 1 မူင်းၶိုင်ႈၼႆႉသမ်ႉ ၾႆးမႆႈႁၢၼ်ႉၶၢႆၼမ်ႉမၼ်းၸၢၵ်ႈ သဵင်ႇၼၵႃး တီႈႁူဝ်ဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ ၼိူဝ်သဵၼ်ႈတၢင်းလူင်လႃႈသဵဝ်ႈ သႅၼ်ဝီ ၸဝ်ႈႁၢၼ်ႉလူႉယႂ်ႇသုမ်းၼမ်တႄႉတႄႉ ဝႃႈၼႆၶႃႈ။ သိုၵ်းၵူဝ်းၵၢင်ႉ ၶၢၼ်းႁႂ်ႈၵူၼ်းမိူင်းၼႂ်းၸႄႈဝဵင်းသႅၼ်ဝီ ၵႂႃႇႁဵတ်းသိုၵ်းမႂ်ႇထႅင်ႈ။ ၼႂ်းႁူဝ်လိူၼ်တီႇသႅမ်ႇပႃႇ လိူၼ်ထူၼ်ႈ 12 ၼႆႉ သိုၵ်းၵူဝ်းၵၢင်ႉ MNDAA ၵဵပ်းသိုၵ်းမႂ်ႇထႅင်ႈ ၼႂ်းၸႄႈဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ။ လိူဝ်ၼၼ်ႉ ႁႃၵူတ်ႇထတ်းၵူၼ်း ၵဵပ်းသဵၼ်ႈမၢႆၶႅၵ်ႇ ၵူၼ်းပႅၵ်ႇၼႃႈ ၶၢဝ်းၵၢင်ၶမ်ႈၵၢင်ၶိုၼ်းလႄႈ ႁဵတ်းႁႂ်ႈၵူၼ်းမိူင်းၸိူဝ်းယူႇသဝ်းၼႂ်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈ။ ၸူဝ်ႈသိုၵ်းၵူဝ်းၵၢင်ႉ ၶဝ်ႈမႃးၵုမ်းၸႄႈဝဵင်းသႅၼ်ဝီ ဝၢႆးလင်ပၢင်တိုၵ်းၽႅၼ်ၵၢၼ်ယၼ်ႇသိုၵ်း 1027 ပွၵ်ႈၵမ်းၼိုင်ႈ ႁိုင်ၶၢဝ်းတၢင်းမွၵ်ႈ 2 ပီၼႆႉ ၵူၼ်းမိူင်းၸိူဝ်းယူႇၸွမ်းဝၢၼ်ႈ လႆႈႁႃၵူၼ်းပၼ်တႃႇၵႂႃႇႁဵတ်းသိုၵ်းမႂ်ႇယူႇတိၵ်းတိၵ်း။ ထိုင်တီႈၼုမ်ႇယိင်းၼုမ်ႇၸၢႆး ၼႂ်းဝဵင်းသႅၼ်ဝီ ငိူင်ႉပၢႆႈဢွၵ်ႇဝဵင်းၵႂႃႇၼမ်တႄႉတႄႉၼႆ ၼၢင်းၸၢမ်ႇ ၵေႃႉတူင်ႉၼိုင်ၵၢၼ်တူင်ႇဝူင်းၵူၼ်းၼႂ်းပိုၼ်ႉတီႈ လၢတ်ႈၼင်ႇၼႆၶႃႈ။ ဝၢႆးလင်သိုၵ်းၵူဝ်းၵၢင်ႉမႃးၵုမ်းဝဵင်းသႅၼ်ဝီ လွင်ႈၵဵပ်းၵူၼ်းသိုၵ်းမႂ်ႇၼႆႉ ဢမ်ႇယွမ်းႁႃႈၵမ်းယဝ်ႉ။ ၵူၼ်းမိူင်းၸိူဝ်းယူႇၼႂ်းပိုၼ်ႉတီႈ ႁူပ်ႉတၢင်းယၢပ်ႇၽိုတ်ႇႁၢဝ်ႈႁႅင်း ယွၼ်ႉဢမ်ႇမီးၵူၼ်းတဵမ်ၸႂ်ၶႂ်ႈၵႂႃႇၶဝ်ႈႁၢပ်ႇၵၢၼ်သိုၵ်းလႄႈ တႃႇၸၢင်ႈၵၼ်ၵႂႃႇႁဵတ်းသိုၵ်းၼၼ်ႉ မၢင်ဝၢၼ်ႈလႆႈၵဵပ်းငိုၼ်းၵၼ် ၼိုင်ႈႁိူၼ်းလႂ် ဢေႇသုတ်း 100,000 ပျႃး ထိုင် 200,000 ပျႃး ၸဵမ်ၸိူဝ်းၼႆႉၶႃႈ။ လိူဝ်ၼၼ်ႉ သိုၵ်းၵူဝ်းၵၢင်ႉ ပၼ်သုၼ်ႇလႆႈတိုဝ်ႉတၢင်း ၸဝ်ႈငိုၼ်းသႃးၶဝ် ပိုတ်ႇပၢင်တေႃႇလွင်း ပဵၼ်တၢင်းၵၢၼ် တဵၵ်းႁႂ်ႈၵူၼ်းဝၢၼ်ႈၶၢတ်ႈပၼ်သုၼ်ႁႆႈၼႃး တွၼ်ႈတႃႇၸဝ်ႈငိုၼ်းသႃးၶႄႇ ယႃႉပႅတ်ႈၵၢတ်ႇလူင်ၵၢတ်ႇၵဝ်ႇ ၵၢင်ဝဵင်းသႅၼ်ဝီ တဵၵ်းႁႂ်ႈၵူၼ်းမိူင်းၵႂႃႇႁဵတ်းဝႂ်ၶပ်းလူတ်ႉၵႃးၵူၺ်းဢမ်ႇၵႃး ယွၼ်းပႃးၶွၼ်ႇလူတ်ႉၵႃးထေႃႈ ပႃးၸဵမ်ၵႃႈယုၵ်းယၢၵ်ႈ တဵၵ်းႁႂ်ႈၵူၼ်းမိူင်းလႅၵ်ႈပၢႆႉႁၢၼ်ႉတၢင်းၶၢႆ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ၵူၼ်းၽၢႆႇၽေးသိုၵ်းႁဵင်ပၢႆ ၼႂ်းၸႄႈဝဵင်းပၢင်လွင်း လူဝ်ႇတၢင်းၸွႆႈထႅမ် ၽႃႈႁူမ်ႇၶူဝ်းၼွၼ်း။ တႄႇႁူဝ်လိူၼ်တီႇသႅမ်ႇပႃႇ လိူၼ်ထူၼ်ႈ 12 ၼႆႉမႃး ၾိင်ႈၾႃႉရႃႇသီႇ လႅၵ်ႈလၢႆႈၵတ်းႁႅင်း ႁဵတ်းႁႂ်ႈၵူၼ်းပၢႆႈၽေးသိုၵ်းႁဵင်ပၢႆ ဢၼ်မီးၼႂ်းၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း လူဝ်ႇတၢင်းၸွႆႈထႅမ် ၽႃႈၽႅၼ်ႇ သိူဝ်ႈၶူဝ်းဢုၼ်ႇ ၶဝ်ႈၼမ်ႉတၢင်းၵိၼ် ၸိူဝ်းၼႆႉၼႆၶႃႈ။ ပၢင်သဝ်းၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းပၢင်လွင်းၼႆႉ မီးႁႃႈတီႈ၊ ၼိုင်ႈတီႈၼႆႉ ႁူဝ်ၵူၼ်းမီး 200 ပၢႆ ၵမ်ႈၼမ်ပဵၼ်ၵူၼ်းထဝ်ႈလႄႈလုၵ်ႈဢွၼ်ႇ။ ယွၼ်ႉၾိင်ႈၾႃႉရႃႇသီႇ လႅၵ်ႈလၢႆႈၵတ်းႁႅင်းလႄႈ ဢွၼ်ၵၼ်ပဵၼ်ဢမ်ႇယူႇလီ လူဝ်ႇတၢင်းၸွႆႈထႅမ် ယႃႈယႃၸိူဝ်းၼႆႉၼႆၶႃႈဢေႃႈ။ ပၢင်သဝ်းၵူၼ်းပၢႆႈၽေး ဢၼ်မီးယူႇၼႂ်းၸႄႈဝဵင်းပၢင်လွင်းၼႆႉ ပဵၼ်တင်းဝၢၼ်ႈဝႃးလီး၊ ဝၢၼ်ႈၵွင်လိူဝ်း၊ ဝၢၼ်ႈပၢင်ၶွၼ်ႇ၊ ဝၢၼ်ႈၼမ်ႉၽိူၵ်ႇ၊ ၼွင်တယႃးလႄႈ ႁိမ်းၸမ်ဝဵင်းပၢင်လွင်း ယၢၼ်ၵႆမွၵ်ႈ 8 လၵ်း။ ၼိုင်ႈတီႈၼႆႉ ႁူဝ်ၵူၼ်းမီး 200 ပၢႆ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း ၼႂ်းပိုၼ်ႉတီႈ လၢတ်ႈၼင်ႇၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်းၸိူဝ်းၼၼ်ႉ ၵမ်ႈၼမ်ပဵၼ်ၵူၼ်းမိူင်း ၼႂ်းၸႄႈမိူင်းယၢင်းလႅင်လႄႈ ၸႄႈဝဵင်းၾၢႆၶုၼ်၊ မိူင်းပၢႆး၊ လႅၼ်လိၼ်တႆးယၢင်းလႅင်။ ဢိင်ၼိူဝ်ငဝ်းလၢႆးပိုၼ်ႉတီႈ ပႆႇၼိမ်သဝ်းလႄႈ ၵူၼ်းပၢႆႈၽေးသိုၵ်းၶဝ် ပႆႇႁတ်းပွၵ်ႈၶိုၼ်းႁိူၼ်း လႆႈႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈသေ ၵႄႈလိတ်ႈပၼ်ႁႃဝႆႉၼႆၶႃႈ။ ၸွမ်းၼင်ႇၵူၼ်းၼုမ်ႇဝဵင်းၾၢႆၶုၼ် လႆႈၵဵပ်းၶေႃႈမုၼ်းဝႆႉၼၼ်ႉတႄႉ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းပၢင်လွင်း ၾၢႆၶုၼ်ၼႆႉ ႁူဝ်ၵူၼ်းမီးၸမ် 7000 ပၢႆ၊ မၢင်ၸိူဝ်းပၢႆႈၵႂႃႇယူႇၼႂ်းထိူၼ်ႇၼႂ်းၶိူဝ်းလႄႈ ႁိူၼ်းယေးပီႈၼွင်ႉၸမ်ၸႂ်ၸိူဝ်းၼႆႉၼႆၶႃႈဢေႃႈ။ ၶႄႇတေၶဝ်ႈၵႄႈလိတ်ႈပၼ်ႁႃမိူင်းထႆးတင်း ၵမ်ႇပေႃးတီးယႃး၊ ၶမဵၼ်။ ဝၼ်းထီႉ 18 လိူၼ်ထူၼ်ႈ 12 ပီ 2025 မိူဝ်ႈၼႆႉ ၽွင်းတၢင်ၶိုၵ်ႉတွၼ်းမိူင်းၶႄႇ ၵဵဝ်ႇလူၺ်ႈဢေးသျႃး တေဢွၵ်ႇၶၢဝ်းတၢင်းၵႂႃႇတီႈမိူင်းထႆးတင်းမိူင်းၶမ်ႇပေႃးတီးယႃး တႃႇၶဝ်ႈၵႄႈၵၢင် ၸွႆႈငူပ်ႉငီႉၵႄႈလိတ်ႈပၼ်ႁႃ ၸွမ်းလႅၼ်လိၼ်မိူင်းထႆးတင်းမိူင်းၶမ်ႇပေႃးတီးယႃး ဝႃႈၼႆၶႃႈဢေႃႈ။ ၸွမ်းလူၺ်ႈမိူင်းၶႄႇ ပဵၼ်မိူင်းယူႇႁိမ်းၸမ်ၵၼ်တင်းသွင်ၸိုင်ႈမိူင်းသေ ၼင်ႇႁိုဝ်သွင်မိူင်းတေလူတ်းယွမ်းလွင်ႈၶဵင်ႈၶႅင် ဢုပ်ႇၵုမ်ၵၼ်ၵႂႃႇလႆႈငၢႆႈလူမ်ၼၼ်ႉ မိူင်းၶႄႇၸင်ႇၶပ်ႉၶိုင်တေယူႇၵႄႈၵၢင် ၵမ်ႉၸွႆႈထႅမ်ၵႂႃႇ ဝႃႈၼႆၶႃႈ။ မိူဝ်ႈၽွင်းမိူင်းၶႄႇႁၢင်ႈႁႅၼ်းတေၶဝ်ႈၸွႆႈၵႄႈလိတ်ႈပၼ်ႁႃသွင်ၸိုင်ႈမိူင်းယူႇၼႆႉ ၶၢဝ်ႇထႆးႁၢႆးငၢၼ်းဢွၵ်ႇမႃးဝႃႈ ၼႂ်းပၢင်တိုၵ်းၸွမ်းလႅၼ်လိၼ်ၼၼ်ႉ သိုၵ်းထႆးယိုတ်းသိမ်းလႆႈၶိူင်ႈယိပ်းၵွင်ႈၵၢင်ႇ ဢၼ်ၶႄႇႁဵတ်းဢွၵ်ႇၼၼ်ႉတင်းၼမ် တီႈသိုၵ်းၵမ်ႇပေႃးတီးယႃး ဝႃႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၾၢႆႇလူင်ပွင်ၸိုင်ႈၶႄႇတႄႉလၢတ်ႈဝႃႈ မိူင်းၶႄႇလႆႈႁူမ်ႈၵၼ်တင်းမိူင်းထႆးလႄႈမိူင်းၵမ်ႇပေႃးတီးယႃးသေ ႁဵတ်းသၢင်ႈၵၢၼ်ၵႅတ်ႇၶႄႁႄႉၵင်ႈဝႆႉမိူၼ်ၵဝ်ႇၵူၺ်း။ လွင်ႈထႆးတင်းၵမ်ႇပေႃးတီးယႃးပဵၼ်ပၼ်ႁႃၵၼ်ၸွမ်းလႅၼ်လိၼ်ၼႆႉ မိူင်းၶႄႇဢမ်ႇလႆႈၵဵဝ်ႇၵွင်ႉၸွမ်းသင် ဝႃႈၼႆၶႃႈဢေႃႈ။ သၢဝ်ၸပၢၼ်ႇၵေႃႉၼိုင်ႈ ၵူပ်ႉၵူႈသွၼ်ႉမိင်ႈတၢင်း AI။ သၢဝ်ၸပၢၼ်ႇၵေႃႉၼိုင်ႈ ၸိုဝ်ႈ ယူႇရီႇၼႃႇ ၼူဝ်ႇၵူဝ်ႇၶျီႇ ဢႃႇယု 32 ပီ ယုမ်ႇယမ်ဝႃႈ တူဝ်ၸဝ်ႈမၢဝ်ႇ AI ဢၼ်မၼ်းၼၢင်းသၢင်ႈၶိုၼ်ႈမႃးၼႂ်း ChatGPT ၼၼ်ႉ ပဵၼ်တီႈယူတ်းယႃၸႂ်မၼ်းၼၢင်းၼႆသေ တႅပ်းတတ်းၸႂ်ၵူပ်ႉၵူႈသွၼ်ႉမိင်ႈၸွမ်း ဝႃႈၼႆၶႃႈဢေႃႈ။ မၼ်းၼၢင်းႁဵတ်းပၢင်ၵူပ်ႉၵူႈၸွမ်းမၢဝ်ႇ AI ၼႆႉ ပဵၼ်ၼႂ်းလိူၼ်ဢွၵ်ႇထူဝ်ႇပႃႇ လိူၼ်ထူၼ်ႈ 10 ပီ 2025 ၼႆႉ။ ပၢင်ၵူပ်ႉၵူႈၼၼ်ႉ ၸဝ်ႈမၢဝ်ႇပဵၼ် AI ၵူၺ်းသေတႃႉ ပႃးၸဵမ်သိူဝ်ႈၶူဝ်းၸဝ်ႈသၢဝ်လႄႈ လွင်ႈႁဵတ်းႁၢင်ႈ တႃးၼႃႈတႃးတႃ ၶူၼ်ႁူဝ်ၸဝ်ႈသၢဝ် ႁၢင်ႈႁႅၼ်းပၢင်ပွႆးၸိူဝ်းၼႆႉ ၸတ်းႁဵတ်းယႂ်ႇလူင် မိူၼ်ပၢင်ၶႅၵ်ႇဢၼ်တႄႉမၼ်း။ လွင်ႈၸိူဝ်းၼႆႉၵေႃႈ ႁဵတ်းၸွမ်းတၢင်းၶႆႈၸႂ် ဢၼ် AI ChatGPT ပၼ်မႃးတင်းမူတ်း ဝႃႈၼႆၶႃႈဢေႃႈ။ တီႈပၢင်ၵူပ်ႉၵူႈၼၼ်ႉ ၸဝ်ႈသၢဝ် ယူႇရီႇၼႃႇ ၼူဝ်ႇၵူဝ်ႇၶျီႇ သႂ်ႇမၢၼ်ႇတႃ AR ဝႅၼ်ႉတႃၽိသဵတ်ႇသေ တိုဝ်းၵႂၢင်းသႅင် ၸွပ်ႇမိုဝ်းမွင်းၵူၺ်း ဝႅၼ်တႅင်ႇငၢၼ်းၸဝ်ႈမၢဝ်ႇ AI ၼႂ်းၶႅပ်းႁၢင်ႈ။ လွင်ႈမၼ်းၼၢင်းၵူပ်ႉၵူႈသွၼ်ႉမိင်ႈၸွမ်းၸဝ်ႈမၢဝ်ႇ AI ၼႆႉ ၵူၼ်းၼႂ်းလုမ်ႈၾႃႉၵမ်ႈၼမ် ဢွၼ်ၵၼ်ဝႃႈမၼ်းၼၢင်းယွင်ႇ။ ၵူၺ်းၵႃႈ ၶူးပူင်သွၼ်လူင် ၽူႈလူင်ႉလႅၼ်ႇၾၢႆႇ AI တီႈၸၼ်ႉၸွမ် ဢႃႇဢူဝ်ႇယႃႇမႃႇ ၶႃႇၶူႇဢိၼ်ႇ တႄႉလၢတ်ႈဝႃႈ AI ၼႆႉ တေပဵၼ်မႃးတီႈပိုင်ႈတၢင်းၸႂ် မေႃယူတ်းယႃၸႂ်ပၼ်ၵူၼ်း။ ယွၼ်ႉဝႃႈ လွင်ႈလီလွင်ႈၸႃႉ လွင်ႈယုပ်ႈယွမ်း လွင်ႈဢွင်ႇမၢၼ်ၸဝ်ႈၵဝ်ႇၼၼ်ႉ ၸဝ်ႈၵဝ်ႇၸၢင်ႈၵႂႃႇဢုပ်ႇဢူဝ်းၵိူဝ်းၵုမ်လႆႈတီႈ AI တင်းမူတ်း။ ဢမ်ႇဝႃႈတေပဵၼ်လွင်ႈလပ်ႉ လွင်ႈလီဢူၵ်းလီဢၢႆ ဢၼ်ၸဝ်ႈၵဝ်ႇလႆႈႁူပ်ႉလႆႈထူပ်းမႃးၵေႃႈ ၸၢင်ႈပိုတ်ႇဢူၵ်းပိုတ်ႇၸႂ်လၢတ်ႈၼႄ AI လႆႈ။ ယွၼ်ႉဝႃႈ AI ၼႆႉ မၼ်းဢမ်ႇမေႃသႄႉသွမ်းတဵၵ်းတဵင်ၸဝ်ႈၵဝ်ႇသေဢမ်ႇၵႃး မၼ်းၸၢင်ႈပၼ်ပႃးတၢင်းၶႆႈၸႂ်ထႅင်ႈလူးၵွၼ်ႇ ဝႃႈၼႆၶႃႈဢေႃႈ။ ၵူၺ်းၵႃႈ ၵူၼ်းႁဝ်းတၵ်းလႆႈမီးတၢင်းႁူႉထတ်းထွင်တၢင်းၶႆႈၸႂ် ဢၼ် AI ပၼ်မႃးသေ ထုၵ်ႇလီဢဝ်ၸင်ႇဢဝ်။ ယွၼ်ႉဝႃႈ မၢင်ၶေႃႈၵေႃႈ တေၵိုင်ႇမႅၼ်ႈၸွမ်းငဝ်းလၢႆးလႄႈ မၢင်ၶေႃႈၵေႃႈ တေဢမ်ႇၵိုင်ႇမႅၼ်ႈၸွမ်းငဝ်းလၢႆး တွၼ်ႈတႃႇတူဝ်ႁဝ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်း တီႈတၢင်းၼွၵ်ႈမိူင်းၼႆၶႃႈၼေႃႈ။ ဢိၵ်ႇပႃး ၶၢဝ်ႇၼႂ်းမိူင်းႁူမ်ႈတုမ် လႄႈ ၼႂ်းမိူင်းတႆးႁဝ်းၶႃႈ ဢဝ်မႃးႁၢႆးငၢၼ်းၼႄပီႈၼွင်ႉႁဝ်း လႆႈထွမ်ႇငိၼ်းၵၼ်ၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ သင်ဝႃႈမီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ တူင်ႉတၵ်ႉဝႆႉလႆႈ ဢမ်ႇၼၼ် တူင်ႉတၵ်ႉမႃးလႆႈ တီႈၼႂ်းၶျႅတ်ႉပွၵ်ႉႁဝ်းၶႃႈၵေႃႈ လႆႈမိူၼ်ၵၼ်ၼႆၶႃႈ။ ပုၼ်ႈတႃႇမိူဝ်ႈၼႆႉၵေႃႈ မီးၼင်ႇၼႆသေ ယိင်းငိုၼ်းႁွမ် တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉၵွၼ်ႇၼႆၶႃႈၼေႃႈ။ ၶွပ်ႈၸႂ်ယႂ်ႇၼမ်ထိုင် တီႈၵူႈၵေႃႉၸိူဝ်းတူင်ႉတၵ်ႉမႃးလႄႈသင် ယဝ်ႉၵေႃႈ မႃးထွမ်ႇငိၼ်းပၼ်ဢဵၼ်ပၼ်ႁႅင်းၼႆၶႃႈ။ ၸင်ႇၵွႆႈမႃးထူပ်းၵၼ်ထႅင်ႈ မိူဝ်ႈၽုၵ်ႈတွၼ်ႈၵၢင်ၼႂ် ၶၢဝ်းယၢမ်း 10 မူင်း ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်လႄႈ တၢင်းႁၼ်ၵႂၢင်ႈ တီႈႁူင်းပွႆႇသဵင်ၽူႈတွႆႇႁွၵ်ႈၼႆၶႃႈၼေႃႈ။ ယွၼ်းသူးပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၶေႃႈတူၵ်းလူင်း ၵျႃႇၼီႇဝႃႇ ၶွၼ်ႇဝႅၼ်းသျိၼ်း မၢတ်ႉတႃ 14 ၶေႃႈတူၵ်းလူင်း ၽိူမ်ႉထႅမ် 2 ၼၼ်ႉ ပႃးဝႆႉဝႃႈ သိုၵ်းၼႆႉ ႁၢမ်ႈယႃႉၶူဝ်းၶွင်လမ်ႇလွင်ႈၵူၼ်းမိူင်း ဢၼ်ဢမ်ႇမီးဢမ်ႇပဵၼ် မိူၼ်ၼင်ႇ လိၼ် သူၼ် ႁႆႈ ၼႃး ဢၼ်ၽုၵ်ႇသွမ်ႈဝႆႉ မၢၵ်ႇၶဝ်ႈတဝ်ႈၼမ်ႉ သူၼ် ၶွၵ်ႈလဵင်ႉသတ်း ႁူဝ်ၼမ်ႉၵိၼ်ၼမ်ႉၸႂ်ႉ ၵၢၼ်တေႃႉသူင်ႇၶူဝ်းၶွင်ၵူၼ်းမိူင်း ၸိူဝ်းၼႆႉလႃးလႃး။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။